မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ ဢဝ်ပၢင်တိုၵ်းဢၼ်ပဵၼ်ဝႆႉယူႇ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ မၢၵ်ႇၵွင်ႈတူၵ်းၶဝ်ႈမႃးတၢင်းၾင်ႇမိူင်းထႆး ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းမွၵ်ႈဝၢႆးဝၼ်း 2 မူင်းပၢႆ 45 မိၼိတ်ႉၼၼ်ႉ ႁိမ်းႁွမ်းသူၼ်ၽၵ်းၵၢတ်ႇလုင်း ၽၵ်းၵၢတ်ႇပီ ဢၼ်မီးဝႆႉယူႇတီႈ ဝၢၼ်ႈႁူၺ်ႈမၢၵ်ႇၶိူဝ်သူမ်ႈ မူႇထီႉ 5 ဢိူင်ႇမွၵ်ႇၸမ်ႇပႄႇ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်ၼၼ်ႉ ၵူၼ်းသူၼ်ၶဝ်လႆႈႁူပ်ႉထူပ်းႁၼ်ဝႃႈ မီးမၢၵ်ႇမႃးတူၵ်းဝႆႉယူႇတီႈၼႂ်းသူၼ်ၽၵ်းၵၢတ်ႇလုင်း ၼိုင်ႈလုၵ်ႈၼႆဢေႃႈ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းႁၼ် မၼ်းၸင်ႇဝႃႈ ဢၼ်ပဵၼ်တႅၵ်ႇပဵၼ်ပိတ်းပဵၼ်ပွတ်းဝႆႉယူႇတီႈၵၢင်သူၼ်ၽၵ်းၵၢတ်ႇလုင်းၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇမီးၽႂ်လႆႈႁပ်ႉမၢတ်ႇၸဵပ်းၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ၸင်ႇလႆႈတိူင်ႇလၢတ်ႈတီႈၽူႈယႂ်ႇၵူၼ်းဝၢၼ်ႈ ၽူႈယႂ်ႇၵူၼ်းလူင်ႁေ ပိူဝ်ႈၵပ်းသၢၼ်ႁႂ်ႈၸဝ်ႈၼႃႈတီႈၽူႈၵဵဝ်ႇၶွင်ႈၶဝ်မႃးၵူတ်ႇထတ်းဝႃႈၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းမွၵ်ႈ 10 မူင်းၼႆႉ ၽူႈၵွၼ်းၸႄႈဝဵင်းမႄႈႁွင်ႈသွၼ် ယဝ်ႉၵေႃႈ ၽူႈယႂ်ႇၵူၼ်းလူင်ဝၢၼ်ႈၶႃႈၼေႃႈ ၾၢႆႇၽွင်းငမ်း ၾၢႆႇသိုၵ်း ၵူၼ်းဝၢၼ်ႈ ႁူမ်ႈၵၼ်ႁေၵေႃႈ မႃးၵူတ်ႇထတ်းတူၺ်းၼႆၶႃႈဢေႃႈ။ ၵေႃႈလႆႈႁူပ်ႉႁၼ်တႄႉသေဢေႃႈ ၵေႃႈလႆႈၵဵပ်းၵႂႃႇပဵၼ်သၢၵ်ႈသေႇလၵ်းထၢၼ်မၼ်း ဝႃႈၸိူင်ႉၼင်ႇၼႆ။ ၽွင်းယၢမ်းလဵဝ်ၼႆႉၶႃႈဢေႃႈ ဢၼ်တေႃႇၼႃႈၵၼ်တင်းဝၢၼ်ႈႁူၺ်ႈမၢၵ်ႇၶိူဝ်သူမ်ႈၼၼ်ႉ မီးပၢင်တိုၵ်းၶႃႈၼေႃႈ ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈလႄႈ သိုၵ်းယၢင်းၼႆၶႃႈ။ ပၢင်တိုၵ်းၶဝ်ၼႆႉၵေႃႈ ပဵၼ်မႃးႁိုင်ယဝ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းသွင်ဝၼ်းတီႈပူၼ်ႉမႃးၼႆႉတႄႉၵေႃႈ ၶႂ်ႈႁႅင်းဝႆႉႁဵတ်းၼႆႁေလႄႈ ထိုင်တီႈမၢၵ်ႇၼႆႉ သမ်ႉပေႃးမႃးတူၵ်းသႂ်ႇသူၼ်ၵူၼ်းဝၢၼ်ႈၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈႁူၺ်ႈမၢၵ်ႇၶိူဝ်သူမ်ႈလႄႈ ဝၢၼ်ႈၼႃးပႃႇပႅၵ်ႇတႄႉၵေႃႈ လႆႈငိၼ်းသဵင်ၶဝ်ယိုဝ်းၵၼ်ၼၼ်ႉ ယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈမႄႈႁွင်ႈသွၼ်ၼႆၶႃႈဢေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပၢင်တိုၵ်းတၢင်းပွတ်းတွၼ်ႈၼၼ်ႉ ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းလႅင် KNLA ၶႃႈၼေႃႈ ၵေႃႈပဵၼ်ႁႅင်းႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ မၢၵ်ႇၼႆႉၵေႃႈ မႃးတူၵ်းတၢင်းၾင်ႇထႆး ဝႃႈၸိူင်ႉၼႆၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၶႃႈ။ ဢေႃႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶႃႈ သူင်ႇမႃးတီႈတၢင်းယူႇထုပ်ႉၼႆၶႃႈ။ ဢေႃႈ ႁဝ်းၶႃႈဢုပ်ႇဢူဝ်းၵၼ်ၼႆၶႃႈ။ မႃးဢၢၼ်ႇတူၺ်းတၢင်းႁၼ်ထိုင် ၵေႃႉဢွၼ်တၢင်းသုတ်းၶႃႈၼေႃႈ တႅမ်ႈမႃးဝႃႈ ပေႃးဝႃႈဢမ်ႇႁူႉၸၵ်းၵၼ် ဢမ်ႇလီယုမ်ႇၶႃႈ၊ လူဝ်ႇပဵၼ်ပီႈၼွင်ႉၸမ်ၸႂ်ၵၼ် ႁႃပၼ်ၵူၺ်းၶႃႈဢေႃႈ။ ၵၢၼ်ၼႆႉ ၵူၼ်းလႅၼ်ၼၼ်ႉ ဢမ်ႇႁူႉၽြႃးတြႃးသင်ၶႃႈ၊ ဢမ်ႇပွင်ႇၸႂ် တေပဵၼ်ဝူတ်ႈပဵၼ်ၵၢမ်ႇၶႃႈ ၼႆၼေႃႈ။ လွင်ႈယွၵ်ႇလႅၼ်ၵၼ်ၼႆႉၵေႃႈ လီၵူဝ်လီၵၢၵ်ႇၼေႃႈ၊ မၢင်ပွၵ်ႈမၢင်လႂ်ၼႆႉၵေႃႈ မီးၼမ်ၼႃႇၼႆႁႃႉ။ ဢေႃႈ သမ်ႉဝႃႈမီးၼမ်ၼႃႇၼႆၶႃႈၼေႃႈ၊ ၵူၼ်းယွၵ်ႇလႅၼ်ၵိၼ်။ ၼၼ်ႉၼႃႇဝႃႈ ၵူၼ်းႁဝ်းၼႆႉ ပေႃးဝႃႈဢဝ်ၽြႃးတြႃးမႃးသႂ်ႇတႄႉၵေႃႈ ပေႃးပိူၼ်ႈၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးဝႃႈ မႅၼ်ႈတႄႉၶႃႈ ၼႆၶႃႈဝႃႈ။ ဢေႃႈၶႃႈ ၵမ်ႈၼမ်ၵေႃႈ ႁၼ်လီၸွမ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၽူႈႁူႉၼွၵ်ႈမိူင်းၶဝ် ပိူၼ်ႈထတ်းၵဵဝ်ႇၵပ်းလူၺ်ႈလွင်ႈ ၶိူဝ်းတႆး ႁဵတ်းၼႆၶႃႈဝႃႈၼေႃႈ။ ၵေႃႈယိၼ်းၸူမ်းၶႃႈၼႃႇ တီႈပီႈၼွင်ႉႁဝ်းၶႃႈ ႁပ်ႉထွမ်ႇသေ ယဝ်ႉၵေႃႈ ၽိူမ်ႉထႅမ်မႃးၼႆၶႃႈၼေႃႈ။ မိူဝ်ႈတႄႇမၼ်းၼႆႉ ၶႃႈၵေႃႈဝူၼ်ႉယူႇၼႃႇ ဢေႈ တေမႃးလၢတ်ႈလီႁႃႉ ဢမ်ႇလီႁႃႉၼေႃႈ ႁဵတ်းၸိူင်ႉၼႆဢႃႈ။ ၵေႃႈပေႃးဢမ်ႇလၢတ်ႈၵေႃႈ မၼ်းမိူၼ်ၸိူင်ႉဝႃႈ ဢိုၵ်းၼိုၵ်းၸႂ်ဝႆႉယူႇ ၶမ်ၸႂ်ဝႆႉယူႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈ။ ပဵၼ်တႆးၼင်ႇၵၼ်ၼႆႉ ဢမ်ႇထုၵ်ႇလဵၼ်ႈလႅၼ်ၵၼ်ၼႆၶႃႈဝႃႈ။ ထႅင်ႈၵေႃႉၼိုင်ႈတႅမ်ႈမႃး ၸႂ်ႈယဝ်ႉၶႃႈဢေႃႈ တႆးႁဝ်းၼႆႉ ႁၵ်ႉတူဝ်ၵူဝ်တၢႆၵမ်ႈၼမ်ယဝ်ႉၶႃႈ ၼႆၶႃႈဝႃႈ။ ထႅင်ႈၵေႃႉၼိုင်ႈၵေႃႈ ထုၵ်ႇမႅၼ်ႈၶႃႈ ၼႆဝႃႈၼေႃႈ။ ဢေႃႈၶႃႈ မၢင်ၵေႃႉၵေႃႈဝႃႈ ၽူႈဢွၼ်ႁူဝ်သိုၵ်းတႆးသမ်ႉ မဝ်းငိုၼ်းၶမ်းလႄႈ ၼၢင်းယိင်းလႄႈ တႆးၸင်ႇလႆႈတူၵ်းၽၢၼ်ယဝ်ႉ ၼႆၶႃႈဝႃႈ။ ဢၼ်ၼႆႉၵေႃႈ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃးၼႆၶႃႈၼေႃႈ။ မႃးထႅင်ႈၶႃႈ သင်ၽူႈၼမ်းတႆးလႄႈ ၵူၼ်းမိူင်းတႆးႁဝ်း ၽွမ်ႉၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆတႄႉၵေႃႈ လွင်ႈၶိုၼ်ႈယႂ်ႇၼၼ်ႉ မၼ်းတေဢမ်ႇၵႆၼႆၼေႃႈ။ ဢေႃႈၶႃႈ ၵေႃႈၼၼ်ႉယဝ်ႉၶႃႈ ပေႃးဝႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ ၶႃႈတေၶႂ်ႈယွၼ်းလၢတ်ႈ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈဢၢမ်းပိူၼ်ႈၶႃႈၼေႃႈ မိူၼ်ၼင်ႇတီႈဢၼ်လႆႈႁၼ်မႅၼ်ႈၼႃႇ ၵူၼ်းႁဝ်းဝႃႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ တီႈမိူင်းဢမေႇရိၵႃးလႄႈၼႆႉ ၽူႈၼမ်းပိူၼ်ႈၵေႃႈ ႁဵတ်းသၢင်ႈၶိုင်ပွင်ပၼ်ဝၢၼ်ႈမိူင်းလႄႈၵူၼ်းမိူင်း ႁႄႉလႄႈ ပူၵ်းပွင်ပၼ်ၵူၼ်းမိူင်း တႄႉတႄႉဝႃႈဝႃႈၼေႃႈ ပၢႆးပိင်ႇၺႃႇၼႆႉၶႃႈၼႃႇ ပၢႆးပိင်ႇၺႃႇၼႆႉ ၶဝ်ဝႆႉပိူင်ယႂ်ႇၼႃႇႁႄႉၼႆႉ ပေႃးဝႃႈၵူၼ်းမိူင်း ပၢႆးပိင်ႇၺႃႇလီၼႆ ၵူႈလွင်ႈလွင်ႈ မၼ်းၵေႃႈလီၸွမ်းမႃးၶႃႈ။ မၼ်းမေႃဝူၼ်ႉမေႃသွၼ်ႇ မေႃႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇ မေႃႁူႉပုၼ်ႈပၢင်ပုၼ်ႈၽွၼ်း တူဝ်ၸဝ်ႈၵဝ်ႇႁႂ်ႈၼႆၼေႃႈ။ ယဝ်ႉၵေႃႈ လွင်ႈၼႃႈႁိူၼ်းၼႆႉ ပိူၼ်ႈဝႆႉလွင်ႈယႂ်ႇၼႃႇၵူၺ်း။ လွင်ႈၸိူဝ်းၼႆႉ ၶႃႈၵေႃႈယိၼ်းဝွင်ႈဝႅင်ႈဝွင်ႈဝႅင်ႈၵူၺ်းၶႃႈ ပႆႇလႆႈႁဵၼ်းလီလီ ပေႃးဝႃႈၶႃႈလႆႈႁဵၼ်းလီလီ ၶႃႈတေမႃးလၢတ်ႈၼႄပၼ်ပီႈၼွင်ႉၶႃႈ ဝႃႈလွင်ႈၼႃႈႁိူၼ်းၸိူဝ်းၼႆႉ ပိူၼ်ႈဝႆႉပိူင်ယႂ်ႇ မေႃၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ပေႃႈမႄႈတူၺ်းထိုင်လုၵ်ႈ သူင်ႇလုၵ်ႈၵႂႃႇႁူင်းႁဵၼ်း ပၼ်လွင်ႈဢုၼ်ႇၸႂ်တီႈလုၵ်ႈလၢင်း မိူဝ်ႈဢႃႇယုပႆႇထိုင် 18 လႄႈ ၸိူဝ်းၼႆႉၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်း ၼႂ်းၼႃႈႁေႃတေႃႇႁိူၼ်း ၼႂ်းၵူၼ်းၶိူဝ်းတႆးႁဝ်းၶႃႈၶႃႈၼေႃႈ မၢင်ၸိူဝ်းၼႃႇ ၵေႃႈဢမ်ႇၸႂ်ႈၵူႈၵေႃႉၵေႃႈ မၢင်ၸိူဝ်းၼႆႉ ဢမ်ႇလႆႈႁပ်ႉလွင်ႈဢုၼ်ႇၸႂ်ၶႃႈၼႃႇ။ ၶႃႈယၢမ်ႈငိၼ်းလၢႆၵေႃႉ ၶဝ်မႃးလၢတ်ႈဝႃႈ ၸဵမ်မိူဝ်ႈၶဝ်ၵေႃႈလဵၵ်ႉၼႆႉ မိူဝ်ႈၵေႃႈလဵၵ်ႉၵေႃႈ လႆႈႁဵတ်းၵၢၼ်ႁေ ယဝ်ႉၵေႃႈ ၺႃးဢဵၵ်း ၺႃးလႃႇ ၺႃးပွင်ႉ ၺႃးဝႃႈ ၵႂၢမ်းတႆႈသိၼ်ႈတႆႈသိူဝ်ႈ ဝႃႈႁၢင်ႈဝႃႈ ႁဵတ်းၼႆ လုၵ်ႈၼႆႉ ဢမ်ႇမီးလွင်ႈဢုၼ်ႇၸႂ်။ ပေႃးဢမ်ႇမီးလွင်ႈဢုၼ်ႇၸႂ်ၵေႃႈ တႅင်ႇၼႃႈႁိူၼ်း တဵမ်ၸဝ်ႉတဵမ်ၸဵဝ်း ၵႂႃႇယူႇၸွမ်းၽူဝ် ၸိူင်ႉၼႆ။ ပေႃးဝႃႈၵႂႃႇယူႇၸွမ်းၽူဝ်ၵေႃႈ ပေႃးၺႃးၽူဝ်ဢမ်ႇလီၵေႃႈ ၸၢတ်ႈပၢၼ်ၼႆႉ တူၵ်းထႅင်ႈႁဵတ်းၼႆ မၼ်းဢမ်ႇမီးလွင်ႈဢုၼ်ႇၸႂ်။ လွင်ႈၼႃႈႁိူၼ်းၼႆႉၵေႃႈ လမ်ႇလွင်ႈႁဵတ်းၼႆၶႃႈဝႃႈၼႆၼႃႇ။ ၵွပ်ႈၼၼ်ၼေႃႈၶႃႈ မၼ်း ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းမႃးၸဵမ်မိူဝ်ႈငဝ်ႈမိူဝ်ႈႁၢင်မၼ်းၼႃႇၶႃႈၼေႃႈ။ ၵူၺ်းၵႃႈဝႃႈ ထိုင်မိူဝ်ႈလဵဝ် တူၵ်းလိုၼ်းယဝ်ႉႁႃႉၼႆ မၼ်းၵေႃႈပႆႇတူၵ်းလိုၼ်းၼင်ႇၵဝ်ႇၶႃႈၼႃႇ။ သေလႄႈ ယုမ်ႇယမ်ဝႃႈ ၵူႈလွင်ႈလွင်ႈ တေလီမႃးယူႇၶႃႈၼေႃႈ။ ပၼ်ႁႅင်းၵၼ်ၶႃႈၼႃႇ ပၼ်ႁႅင်းၵၼ်ၼႆၶႃႈ။ ဢေႃႈ တႆးႁဝ်းၶႃႈၼႆႉ တႆးႁဝ်းၼႆႉဝႃႈ ၵူၼ်းလၢတ်ႈၼမ် ၵူၼ်းႁဵတ်းဢေႇ ၵူၼ်းၸွႆႈဢမ်ႇမီးဝႃႈ ၼေႃႈ။ ပေႃးဝႃႈမႃး သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈဝႃႈၼေႃႈ။ ၸႂ်ႈတႄႉယဝ်ႉၼႆၶႃႈဝႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၵူၼ်းဢၼ်တီႈပိူၼ်ႈႁဵတ်းႁဵတ်းသၢင်ႈသၢင်ႈယူႇမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈလူဝ်ႇပၼ်ႁႅင်းၶႃႈၼေႃႈ၊ လူဝ်ႇပၼ်ဢဵၼ်ပၼ်ႁႅင်းၵၼ် ႁဵတ်းၸိူင်ႉၼႆ။ မႃးထႅင်ႈၶႃႈ ယူႇယၢပ်ႇယဝ်ႉ ၵမ်းၼႆႉတႄႉဝႃႈ မိူဝ်ႈမိူင်းႁဝ်းၵေႃႈ သုၵ်ႉသၵ်ႉ တေပဵၼ်ႁိုဝ်ၵေႃႈ ၵေႃႈဢမ်ႇႁူႉယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပလိၵ်ႈၶဝ် ပၼ်လႆႈၵူတ်ႇထတ်းၼႆၶႃႈ။ မိူဝ်ႈလဵဝ် ပိူၼ်ႈလႆႈထတ်းတႄႉၶႃႈၼႃႇ၊ ယဝ်ႉၵေႃႈ ယွၼ်းပၼ်ၾၢင်ႉထႅင်ႈ ဢမ်ႇဝႃႈတေၸႂ်ႉဝတ်းဢီႈသင်ၵေႃႈယဝ်ႉၶႃႈဝႃႈ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼႃႇ ပဵၼ်ၽၢတ်ႉသ်ပွတ်ႉၵေႃႈယဝ်ႉ ၸႂ်ႉဝႂ်ႁူဝ်သုၼ်ၵေႃႈယဝ်ႉ ဝႂ်ပိုၼ်ႉတီႈသုင်ၵေႃႈယဝ်ႉ ဝႂ်ႁၢင်ႈၵေႃႈယဝ်ႉ လႆႈပႃး မိူၼ်ၸိူင်ႉဝႃႈ ၵူၼ်းတီႈဢၼ်လႆႈဝႂ်ထႆးၵႂႃႇလႄႈ ၸိူဝ်းၼႆႉၵေႃႈယဝ်ႉၼႆၶႃႈ။ ဢေႃႈ သင်ၸိူဝ်ႉၼင်ႇဝႃႈ ႁဵတ်းၽိတ်းၼႆတႄႉၵေႃႈ ပိူၼ်ႈတေၶိုၼ်းထွၼ်ၶိုၼ်းမူတ်းၶႃႈဝႃႈ ဝတ်းဝႂ်ၸိူဝ်းၼႆႉၵေႃႈ မိူဝ်ႈလဵဝ်ပိူၼ်ႈဢဝ်ၵႅမ်ႇလႆႈတႄႉယဝ်ႉၶႃႈၼႃႇ။ မိူၼ်ၼင်ႇတူဝ်ယၢင်ႇ ပိူင်တႅၵ်ႈမၼ်း ႁဵတ်းၽိတ်း ဢၼ်တေႃႉၵူၼ်းၶဝ်ႈမိူင်းႁႃႉ ႁေလႄႈ ၵဵဝ်ႇၶွင်ႈယႃႈမဝ်းၵမ်ႁႃႉၼႃႇၼေႃႈ ႁဵတ်းၽိတ်းပၵ်းပိူင်မၢႆမီႈလႄႈ ၸိူင်ႉၼႆၼႆႉ တေၺႃးၸိူင်ႉၼႆၼႆၶႃႈ။ မိူဝ်ႈလဵဝ်ၵေႃႈ မီးႁၼ်လိၵ်ႈဢၼ်ၼႆႉဢွၵ်ႇမႃးပႃးၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးတႆးၸၢတ်ႈတေမႃးတႄႉ မၼ်းဢမ်ႇ ဢေႃႈ လီၶေႃးၶူမ်ၼႃႇၼႆႁႃႉ။ ၼၼ်ႉဢေႃႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ ႁႄႈလႄႈ မိူဝ်ႈၵႆႈၶႃႈလၢတ်ႈပႆႇယဝ်ႉၶႃႈၼေႃႈ မိူၼ်ၼင်ႇႁဝ်းၶႃႈတူၺ်းမိူင်းတီႈပိူၼ်ႈၶိုၼ်ႈယႂ်ႇၼႆႉ တႃႇပိူၼ်ႈတေႁွတ်ႈထိုင်မႃးဝၼ်းမိူဝ်ႈၼႆႉၵေႃႈ ဢမ်ႇငၢႆႈႁႄႈၼႆၶႃႈၼေႃႈ။ မိူဝ်ႈလဵဝ် ၵူၺ်းသမ်ႉဝႃႈ ပိူၼ်ႈၶိုၼ်ႈယႂ်ႇသုင်ယဝ်ႉၼႆၵေႃႈ ပိူၼ်ႈၵေႃႈၽိုၵ်းပၼ်ၵူၼ်းၼႆႉ ၶတ်းၸႂ်ယူႇဢႃႈ မိူၼ်ၼင်ႇဝႃႈ ႁဵတ်းႁဵတ်းသၢင်ႈသၢင်ႈ ႁဵတ်းၼႆဢႃႈၼေႃႈ ဢမ်ႇယူႇလၢႆၸိူင်ႉၼႆ။ မိူၼ်ၼင်ႇ ပီႈၼွင်ႉၸပၢၼ်ႇႁႄႈဝႃႈ ပီႈၼွင်ႉဢမေႇရိၵၼ်ႇႁႄႈဝႃႈၼႃႇ မၢင်ၵေႃႉၼႆႉ ပိူၼ်ႈႁဵတ်းၵၢၼ်ထိုင် 90 ၸိူဝ်းၼႆႉၼႆႉ ဢႃႇယု 80-90 ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉပဵၼ်လွင်ႈတႄႉၶႃႈဢေႃႈ။ မၼ်း ပိူၼ်ႈႁဵတ်းပိူၼ်ႈသၢင်ႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ မၼ်း ယဝ်ႉၵေႃႈ ပိူၼ်ႈတေဢမ်ႇပႂ်ႉဝႃႈ ၵေႃႉၼၼ်ႉၵေႃႉၼႆႉ ၸိူဝ်းၼႆႉ မၼ်းၵေႃႈတေဢမ်ႇမီးႁဵတ်းၼႆၶႃႈ။ မၼ်း ယဝ်ႉၵေႃႈ ပိူၼ်ႈတေသႂ်ႇၸႂ် လွင်ႈၵိၼ်ၼေႃႈ တၢင်းၵိၼ်တၢင်းယမ်ႉ ၽၵ်းယိူဝ်ႈၼၢင်းၶဵဝ် ဝႃႈဢၼ်လႂ်တီႈမၼ်းတေလီတွၼ်ႈတႃႇပၢႆးယူႇလီႁဝ်းႁဵတ်းၼႆ ပိူၼ်ႈၸွႆႈၵၼ်ၵူႈပႃႈၵူႈၾၢႆႇၶႃႈ။ ဢမ်ႇဝႃႈတေပဵၼ် လုၵ်ႈဢွၼ်ႇႁဵၼ်းၵေႃႈ ၶတ်းၸႂ်ႁဵၼ်း၊ ၵူၼ်းႁဵတ်းၵၢၼ်ၵေႃႈ ႁဵတ်းၵၢၼ်ၼႆ ႁဵတ်းၵၢၼ်ၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပဵၼ်ဝႆႉႁဵတ်းၼႆၼေႃႈၶႃႈ။ ၵွပ်ႈၼၼ်လႄႈ ၵေႃႈၶႂ်ႈပၼ်ႁႅင်းၵူႈၵေႃႉၶႃႈၼႃႇ။ မၢင်ၵေႃႉၼႆႉ ဢႃႇယု 50-60 ၼႆႉၵေႃႈ သမ်ႉပေႃးၶၢင်းၼႃႇယဝ်ႉၼၼ်ႉၼႃႇၼေႃႈ။ ၶႃႈၵေႃႈၶႂ်ႈလၢတ်ႈဝႃႈ တီႈၼွၵ်ႈမိူင်း တီႈပိူၼ်ႈ မိူင်းမႁႃႇဢမ်းၼၢတ်ႈၶဝ် သင်ၶဝ်ၸိူင်ႉၼႆၼႆႉ ဢႃႇယု 40 ၼႆႉ ၶဝ်ယင်းတိုၵ်ႉ မၢင်ၵေႃႉၼႆႉ ၶဝ်ယင်းတိုၵ်ႉဝႃႈ ၶဝ်တႄႇၸၢတ်ႈပၢၼ်ၼႆႉၶႃႈၼႃႇ။ တႄႇၽဝၵူၺ်းႁဵတ်းၼႆၼႆႉ ဢၼ်ၼႆႉ ႁဝ်းလၢတ်ႈၸွမ်းလွင်ႈပဵၼ်တႄႉၶႃႈၼႃႇ၊ ႁဝ်းဢမ်ႇလႆႈဝႃႈၽႂ်ၶႃႈၼႃႇ၊ လၢတ်ႈဝႆႉၵွၼ်ႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပေႃးၼၼ်ၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။